မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်တႆးလွတ်ႈလႅဝ်းႁဝ်းၶဝ်တင်းသဵင်ႈယူႇၶႃႈ။ ဢိင်ၼိူဝ်ၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 လႆႈၽႄႈလၢမ်းႁၢဝ်ႈႁႅင်းၵူႈမိူင်းမိူင်းၼႆသေ ၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈ ဢဝ်တိုဝ်ႉတၢင်းၼႆႉသေယဝ်ႉ သင်ႇႁဵတ်းၸုမ်ႈပွမ် ဢၼ်ၵဵဝ်ႇၶွင်ႈၵၼ်တင်းၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းထႆး ၼင်ႇႁိုဝ်ပေႃးတေတေႃႇဢႃႇယုဝီႇသႃႇပၼ်ၵူၼ်းႁႅင်းၵၢၼ် တႃႇတေယူႇၵႂႃႇၼႂ်းမိူင်းထႆးၼၼ်ႉၼႆလႄႈ ၸဝ်ႈၼႃႈတီႈပလိၵ်ႈထႆးတီႉၺွပ်းလႆႈဝႃႈၼႆၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 လိူၼ် 6 လွင်ႈ 7 ၶမ်ႈၼၼ်ႉ ၸဝ်ႈၼႃႈတီႈပလိၵ်ႈထႆးလႄႈ ၸဝ်ႈၼႃႈတီႈၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း Immigration ဝဵင်းသူႇရတ်ႉထႃးၼီး လႆႈႁပ်ႉၸႅင်ႈဝႃႈ မီးၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈ သင်ႇႁဵတ်းၸုမ်ႈပွမ် ဢၼ်တေႃႇဢႃႇယုဝီႇသႃႇပၼ်ၵူၼ်းႁႅင်းၵၢၼ်မိူင်းႁူမ်ႈတုမ် တီႈလၢၼ်ႉ Green Compugraphic ဝဵင်းသူႇရတ်ႉထႃးၼီး မိူင်းထႆးပွတ်းၸၢၼ်း။ မိူဝ်ႈၸဝ်ႈၼႃႈတီႈၵႂႃႇထိုင်ၼၼ်ႉ လႆႈႁၼ်ၵူၼ်းမိူင်းႁူမ်ႈတုမ်ၵေႃႉဢၼ်သင်ႇႁဵတ်းၸုမ်ႈပွမ် တိုၵ်ႉတေၵႂႃႇႁပ်ႉဢဝ်ၶိုၼ်းၸုမ်ႈဢၼ်သင်ႇႁဵတ်းဝႆႉၼၼ်ႉလႄႈ ၸဝ်ႈၼႃႈတီႈၸင်ႇလႆႈၶဝ်ႈၵူတ်ႇထတ်းၸႅတ်ႈထၢမ်သေ လႆႈႁူႉဝႃႈ ၵူၼ်းၵေႃႉၼႆႉၸိုဝ်ႈႁွင်ႉ ၸေႃႇၶၢႆႇတူႇ ဢႃႇယု 35 ပီ။ မၼ်းၸၢႆးၵေႃႈယွမ်းႁပ်ႉဝႃႈ ပဵၼ်ၵူၼ်းၵေႃႉသင်ႇႁဵတ်းၸုမ်ႈပွမ်ၸိူဝ်းၼႆႉတင်းမူတ်းဝႃႈၼႆ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေ ၸဝ်ႈၼႃႈတီႈပလိၵ်ႈထႆးလၢတ်ႈဝႃႈ ဢၼ်လႆႈသင်ႇႁဵတ်းၸုမ်ႈပွမ်ၸိူင်ႉၼႆၼႆႉ ယွၼ်ႉပိူဝ်ႈမၼ်းပဵၼ်လွင်ႈဢၢင်ႈဢိင်ၸိုဝ်ႈသဵင်ၼႂ်းၽိုၼ်လိၵ်ႈလၢႆး ဢၼ်ၵဵဝ်ႇၶွင်ႈၵၼ်တင်းလူင်ပွင်ၸိုင်ႈထႆးသေဢမ်ႇၵႃး တေၸၢင်ႈႁဵတ်းႁႂ်ႈၵူၼ်းတင်းၼမ် မီးလွင်ႈလူႉသုမ်းပႃးၸွမ်းထႅင်ႈလႄႈ သင်ဝႃႈၽႂ်ထူပ်းႁၼ်လၢႆးႁဵတ်းသၢင်ႈ ဢၼ်ဢမ်ႇထုၵ်ႇမႅၼ်ႈၸွမ်းပၵ်းပိူင်ဝၢၼ်ႈမိူင်းလႄႈ ႁဵတ်းႁႂ်ႈၵူၼ်းတင်းၼမ် မီးလွင်ႈလိူတ်ႇမႆႈပေႃးၼႆၸိုင် ႁႂ်ႈၸႅင်ႈၸဝ်ႈၼႃႈတီႈၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းလႆႈတီႈ မၢႆၾူၼ်း 1178 လႆႈယူႇဝႃႈၼႆၶႃႈ။ ၸူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 ၽႄႈလၢမ်းႁၢဝ်ႈႁႅင်းၸွတ်ႇတူဝ်ႈၵႂႃႇၵူႈမိူင်းမိူင်းၼႆႉ ယူႇတီႈလူင်ပွင်ၸိုင်ႈမိူင်းထႆး လႆႈၸႂ်ႉပိူင်ဢုပ်ႉပိူင်ဝၢၼ်ႈမိူင်း မၢႆမီႈငဝ်းလၢႆးၶိုၵ်ႉၶၵ်ႉ ၼင်ႇႁိုဝ်ပေႃးတေၵုမ်းၵမ်လႆႈ လွင်ႈၽႄႈလၢမ်းၸိူဝ်ႉမႅင်းၼႆသေ ၵူၼ်းဢၼ်ၸႂ်ႉတိုဝ်းဝႂ်ဝီႇသႃႇဢႅဝ်ႇလႄႇမိူင်းထႆးလႄႈ ဝႂ်ဝီႇသႃႇၵူၼ်းႁႅင်းၵၢၼ်မိူင်းႁူမ်ႈတုမ်မၢၼ်ႈ မိူင်းလၢဝ်း မိူင်းၵမ်ႇပူးတီးယႃးၸိူဝ်းၼႆႉ ဢမ်ႇပႆႇတေႃႇဢႃႇယုဝီႇသႃႇၵေႃႈ ၸဝ်ႈၼႃႈတီႈမိူင်းထႆးတေဢမ်ႇဢဝ်တၢင်းၽိတ်းသင် တေႃႇပေႃးထိုင် သဵင်ႈလိူၼ်ထူၼ်ႈ 7 ဢမ်ႇၼၼ်ၵေႃႈ ဝၼ်းထီႉ 31 လိူၼ်ၸူႇလၢႆႇ လိူၼ်ထူၼ်ႈ 7 တုတိယလိူၼ် 8 လွင်ႈ 12 ၶမ်ႈၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈသေ မႂ်ႇသုင်ၶႃႈ။